ပီႈသႅင်ၼေႃႇလႆႈၶႃႈ ယွၼ်းမႃး ပုမ်ႇတႅဝ်းႁူဝ်ၼိုင်ႈၼႆလႄႈ ႁဝ်းတေၽိင်ႈဢဝ်ၼႂ်းပပ်ႉ ဢပုမ်ႇပၼ်ႇမႆႈသေ တေမႃးတူတ်းတႆႇၶႆႈၼႄပၼ်ၼႆ။ မိူဝ်ႈၵွၼ်ႇၼႃႇ မိူဝ်ႈၵွၼ်ႇ မီးၼူတူဝ်ၼိုင်ႈဝႃႈ ၼူတူဝ်ၼၼ်ႉၼႃႇ မိူဝ်ႈမၼ်းဢွၵ်ႇၵႂႃႇလႄႇၼၼ်ႉ မၼ်းၵႂႃႇတူၵ်းၺႃးၼႂ်းပူဝ်ႇၶဝ်ႈဢႃႈ မၼ်းၵႂႃႇတူၵ်းၺႃးၼႂ်းပူဝ်ႇၶဝ်ႈ ယဝ်ႉၵေႃႈမၼ်းၼႃႇ မၼ်းဝႃႈမၼ်းၵမ်ႇလီၼႃႇ မၼ်းၺႃးၶဝ်ႈတင်းၼမ်ၼႆ ၼႂ်းပူဝ်ႇၶဝ်ႈၼၼ်ႉ ယွၼ်ႉမၼ်းမီးၶဝ်ႈတဵမ်တိၵ်းၵႂႃႇ မၼ်းၵေႃႈလႆႈၵိၼ်ၶဝ်ႈၼၼ်ႉသေ ၵိၼ်ၼွၼ်း ၵိၼ်ၼွၼ်း ယူႇၵႂႃႇၸွမ်းလွင်ႈတၢင်းသိူဝ်းၸႂ်မၼ်းၼႆ မၼ်းယူႇၵႂႃႇၸွမ်းလွင်ႈတၢင်းသိူဝ်းၸႂ်မၼ်း ယဝ်ႉၵေႃႈ မၼ်းႁဵတ်းၼၼ်တိၵ်းတိၵ်းလႄႈ ထိုင်မႃးတၼ်းတၼ်း ဢၼ်ပဵၼ်ၶဝ်ႈၵေႃႈလႆႈမူတ်းၵႂႃႇၼႆ ၶဝ်ႈမူတ်းၵႂႃႇယဝ်ႉၵေႃႈ ၵမ်းၼၼ်ႉ ၶဝ်ႈမၼ်းလႆႈမူတ်းၵႂႃႇယဝ်ႉၵေႃႈ မၼ်းၵေႃႈလႆႈတိူဝ်ႉၸႂ်ၶိုၼ်းဝႃႈ မၼ်းလႆႈတိူဝ်ႉၸႂ်ၶိုၼ်းယဝ်ႉၵေႃႈ မၼ်းၵေႃႈလႆႈႁွင်ႉႁႆႈယူႇၼႂ်းၼၼ်ႉၼႆဝႃႈ။ ဢၼ်ၼၼ်ႉၵေႃႈသုတ်းၵႂႃႇယဝ်ႉ။ တွၼ်ႈသွၼ်မၼ်းတႄႉ ႁဝ်းတေဢမ်ႇလႆႈယူႇၵႂႃႇၸွမ်းလွင်ႈတၢင်းသိူဝ်းၸႂ် ႁဝ်းတေလႆႈၶတ်းၸႂ်။ မိူဝ်ႈႁဝ်းလဵၵ်ႉလဵၵ်ႉၼႆႉ ပေႃးဢမ်ႇၶတ်းၸႂ်ဝႆႉၼႆ မၼ်းတေဢမ်ႇလီဝႃႈ ၼႆဝႃႈ။ ပေႃးဢမ်ႇၶတ်းၸႂ်ဝႆႉ မိူဝ်ႈလဵၵ်ႉၵႂႃႇၼႆၸိုင် ပေႃးႁဝ်းယႂ်ႇမႃးၼႆ မၼ်းဢမ်ႇမီးၶၢဝ်းယၢမ်း မၼ်းတေဢမ်ႇၸၢင်ႈၶတ်းၸႂ်ဝႃႈ။ ပေႃးႁဝ်းၶတ်းၸႂ်မိူဝ်ႈလဵၵ်ႉၼႆ ပေႃးႁဝ်းယႂ်ႇမႃး ႁဝ်းၵေႃႈတေၸၢင်ႈမီးတၢင်းသိူဝ်းၸႂ်။ ပေႃးဢမ်ႇၶတ်းၸႂ်မိူဝ်ႈလဵၵ်ႉၼႆ ပေႃးႁဝ်းယႂ်ႇမႃးၼႆ ႁဝ်းဢမ်ႇမီးတၢင်းသိူဝ်းၸႂ်လႆႈၼႆ မၼ်းဢမ်ႇတၼ်းၼႆဝႃႈၼႃႇ။ ယွၼ်ႉၼၼ်လႄႈ မိူဝ်ႈႁဝ်းလဵၵ်ႉလဵၵ်ႉၼႆႉ ႁဝ်းတေလႆႈယူႇၵႂႃႇၸွမ်းလွင်ႈတုၵ်ႉၶ ယဝ်ႉၵေႃႈ ႁဝ်းတေလႆႈၶတ်းၸႂ် ႁဝ်းတေလႆႈမီးလွင်ႈတၢင်းၶတ်းၸႂ် ႁႂ်ႈမၼ်းပေႃးပဵၼ်ၽွၼ်းလီတႃႇႁဝ်းၼႆဝႃႈၼႃႇ။ ယိၼ်းၸူမ်းထိုင် ပီႈသႅင်ၼေႃႇလႆႈၶႃႈ ဢၼ်ယွၼ်းမႃး ဢပုမ်ႇမူႇၼႆႉတီႈႁဝ်းၼႆႉ ႁႂ်ႈၵူႈၵေႃႉယူႇလီၵိၼ်ဝၢၼ် ႁႂ်ႈၶိုၼ်ႈယႂ်ႇၼႂ်းလေႃးၵႃႉၼႂ်းထမ်ႇမႃႉသေဢမ်ႇၵႃး ၵၢင်ၸႂ်လႄႈၸူဝ်းပၢၼ်ၵေႃႈ ႁႂ်ႈမႅၼ်ႈႁွႆးလဵဝ်ၵၼ်သေၵမ်းၼႆၶႃႈၼေႃႈ။